မႂ်ႇသုင်ၵူႈၵေႃႉ တင်းမူတ်းတင်းသဵင်ႈၶႃႈ။ ၼႂ်းၶလိပ်ႉဝီႇတီႇဢူဝ်ႇၼႆႉ ႁဝ်းဢွၼ်ၵၼ်မႃးလဵပ်ႈႁဵၼ်း ၶွၼ်ႇဝႃႇသီးသျိၼ်း ၸွမ်းၵၼ်ထႅင်ႈၶႃႈၼေႃႈ။ တေမီးႁူဝ်ၶေႃႈ I went shopping, I went shopping ၼႆၶႃႈၼေႃႈ။ I went ၼႆၵေႃႈ ၵႂႃႇၶႃႈၼေႃႈ၊ ၵဝ်ၵႂႃႇ ၼႆၶႃႈၼေႃႈ။ Shopping ၼႆၵေႃႈ ၵၢတ်ႇၶႃႈၼေႃႈ။ Shopping ၼႆၵေႃႈ မၼ်းတေပဵၼ်ဢွင်ႈတီႈပိူၼ်ႈၶၢႆၶူဝ်း ၵူႈသမ်ႇသႅၼ်းပိူင် ၸိူဝ်းၼၼ်ႉၶႃႈၼေႃႈ။ တေမီးၵူႈမဵဝ်းၶႃႈၼေႃႈ။ ပေႃးပဵၼ် shopping ပေႃးပဵၼ်မိူင်းတႆးႁဝ်းတႄႉၵေႃႈ တေႁႃယၢပ်ႇဢိတ်းၶႃႈၼေႃႈ။ ၼၼ်ႉၵေႃႈ မၼ်းတိၵ်ႉမီးဢေႇၶႃႈၼေႃႈ။ ပေႃးပိၼ်ႇၵႂၢမ်းတႆးတႄႉၵေႃႈ shopping ၼႆႉ တေလႆႈဝႃႈ ၵၢတ်ႇဝႆႉၶႃႈၼႃႇ။ တီႈပိူၼ်ႈၶၢႆၶူဝ်းၸိူဝ်းၼၼ်ႉၶႃႈၼေႃႈ။ ပေႃးၵၢတ်ႇၼႆၵေႃႈ ႁဝ်းၶႃႈပွင်ႇၸႂ်မူတ်းယဝ်ႉၶႃႈၼႃႇ။ မၢင်တီႈ ပိူၼ်ႈၸႂ်ႉၸွမ်း shopping ၼႆၵေႃႈ ပိူၼ်ႈပွင်ႇၶႃႈၼႃႇ။ ပေႃးဢမ်ႇၶႂ်ႈပိၼ်ႇၵေႃႈ ၸႂ်ႉၸွမ်း ၵႂႃႇ shopping ၼႆၵေႃႈလႆႈၶႃႈၼေႃႈ။ ဢေႃႈ ၵမ်းၼႆႉ ႁဝ်းၶႃႈမႃးၽိုၵ်းၸွမ်းၵၼ်ၶႃႈၼေႃႈ။ Sarah, what did you go today? ပဵၼ်တူဝ်လိၵ်ႈလမ်ၼႆႉၶႃႈၼေႃႈ။ တူဝ်လိၵ်ႈလမ်ၼႆႉ တေပဵၼ်ၽူႈၸၢႆးၶႃႈၼေႃႈ။ တူဝ်လိၵ်ႈၵမ်သမ်ႉ တေပဵၼ်ၽူႈယိင်းၶႃႈၼေႃႈ။ Sarah, what did you do today? Sarah, what did you do today? သႃႇရႃႇ သူႁဵတ်းသင်မိူဝ်ႈၼႆႉ ၼႆၶႃႈၼေႃႈ။ သူႁဵတ်းသင်လႃႇမိူဝ်ႈၼႆႉ ၼႆၶႃႈၼေႃႈ။ ၵမ်းၼႆႉ ၼၢင်းသႃႇရႃႇၶႃႈၼေႃႈ၊ ၼၢင်းသႃႇရႃႇ တေတွပ်ႇၶိုၼ်းၶႃႈၼေႃႈ။ I went shopping. ၶႃႈၵႂႃႇၵၢတ်ႇ ၼႆၶႃႈၼေႃႈ။ Did you buy anything? ၸွင်ႇသူသိုဝ်ႉသင်မႃးႁႃႉ ၼႆၶႃႈၼေႃႈ။ Anything ၼႆၵေႃႈ သေဢၼ်ဢၼ်ၶႃႈၼေႃႈ၊ ၶူဝ်းၶွင်သေဢၼ်ဢၼ် ၼႆၶႃႈၼေႃႈ။ ၸွင်ႇသူသိုဝ်ႉသင်မႃးႁႃႉ ၼႆၶႃႈၼေႃႈ။ Yes, I bought a few things. သိုဝ်ႉဢေႃႈ၊ ၶႃႈသိုဝ်ႉမႃးၶူဝ်းၶွင်ဢိတ်းဢွတ်း ၼႆၶႃႈၼေႃႈ။ A few ၼႆၵေႃႈ ဢိတ်းဢွတ်းၶႃႈၼေႃႈ။ Thing ၼႆၵေႃႈ ၶူဝ်းၶွင်ၶႃႈၼေႃႈ။ သိုဝ်ႉမႃးၶူဝ်းၶွင်ဢိတ်းဢွတ်း ၼႆၶႃႈၼေႃႈ။ What did you buy? သူသိုဝ်ႉဢီႈသင်လႃႇ ၼႆၶႃႈၼေႃႈ။ I bought this coat. Did you like it? ၶႃႈသိုဝ်ႉသိူဝ်ႈသွၼ်ႉၼႆႉ ၼႆၶႃႈၼေႃႈ။ ၶႃႈသိုဝ်ႉသိူဝ်ႈသွၼ်ႉဢၼ်ၼႆႉ ၽိုၼ်ၼႆႉ ၼႆၶႃႈၼေႃႈ။ ၸွင်ႇၶႅမ်ႉႁႃႉ ၼႆၶႃႈၼေႃႈ။ ဢၢႆႈပွတ်ႉၼႆႉၵေႃႈ မၼ်းလုၵ်ႉမႃးတီႈပၢႆးၶႃႈၼေႃႈ။ မၼ်းပဵၼ် ဢၼ်ၼၼ်ႉၵေႃႈ သိုဝ်ႉမႃးယဝ်ႉၶႃႈၼေႃႈ။ ပွင်ႇဝႃႈပဵၼ်ၾၢတ်ႇၶႃႈၼေႃႈ၊ ပဵၼ်ဢၼ်ပူၼ်ႉမႃးၶႃႈၼေႃႈ။ Yeah, I like it a lot. It's very pretty. Where did you buy it? ၶႅမ်ႉယူႇ၊ ၵဝ်လႆႈၸႂ်ၵႄႈၼၼ်ႉ ၼႆၶႃႈၼေႃႈ။ ႁၢင်ႈလီထူၼ်ႈ ၼႆၶႃႈၼေႃႈ။ သူသိုဝ်ႉတီႈလႂ်လႃႇ ၼႆၶႃႈၼေႃႈ။ I like it a lot ၼႆၶႃႈ။ A lot ၼႆၵေႃႈ ပွင်ႇဝႃႈ ၼမ်ၶႃႈၼေႃႈ။ မၼ်းလႆႈၸႂ် လႆႈၸႂ်တႄႉၼၼ်ႉ ၼႆၶႃႈၼေႃႈ။ Very pretty ၼႆၵေႃႈ ပွင်ႇဝႃႈ ႁၢင်ႈလီၶႃႈၼေႃႈ၊ ႁၢင်ႈလီၼႃႇ ႁၢင်ႈလီၶႅမ်ႉ ႁၢင်ႈလီတႄႉ ၼႆၸိူင်ႉၼၼ်ၶႃႈၼေႃႈ။ Where တီႈလႂ်ၶႃႈၼေႃႈ။ Did you buy ၼႆၵေႃႈ သိုဝ်ႉတီႈလႂ်မႃး ၼႆၶႃႈၼေႃႈ။ At the mall on Fifth Street. တီႈၵၢတ်ႇၼႂ်းသဵၼ်ႈတၢင်းမႂ်ႇႁႃႈ ၼႆၶႃႈၼေႃႈ။ At the mall ၼႆၶႃႈၼေႃႈ။ The mall, mall ၼႆႉၵေႃႈ မၼ်းပဵၼ်ၵၢတ်ႇၶႃႈၼေႃႈ။ မၼ်းမိူၼ်ၼင်ႇ ပေႃးပဵၼ်ဢင်းၵိတ်ႉၼႆၵေႃႈ မၼ်းတေမီး ၶဝ်လႆႈၸၢၵ်ႈဝႆႉလၢႆလၢႆဢၼ်ၶႃႈၼေႃႈ။ မိူၼ်ၼင်ႇ shopping, market, supermarket ယဝ်ႉၵေႃႈ the mall ၶႃႈၼေႃႈ၊ mall ၸိူင်ႉၼၼ်ၶႃႈၼေႃႈ။ မၼ်းတေမီးမိူၼ်ၼင်ႇ shopping center, plaza ၼႆၶႃႈၼေႃႈ။ ယဝ်ႉၵေႃႈ shopping mall ၼႆၶႃႈၼေႃႈ။ ပေႃးပဵၼ်ဢင်းၵိတ်ႉလႆႈၵႂၢမ်းၼမ်ၶႃႈၼေႃႈ။ ပေႃးပဵၼ်ၵႂၢမ်းတႆးလႆႈၵေႃႈ ပေႃးဝႃႈၵၢတ်ႇၼႆၵေႃႈ ပွင်ႇၸႂ်မူတ်းၶႃႈၼေႃႈ။ ပေႃးဝႃႈမီးဢၼ်ပိၼ်ႇၶႅမ်ႉလိူဝ်ၼႆၵေႃႈ ပဵၼ်ၼၼ်ၶႃႈၼေႃႈ။ ပေႃးဢမ်ႇၶႂ်ႈပိၼ်ႇၼႆၵေႃႈ ၸႂ်ႉၶိုၼ်းတူဝ်ဢင်းၵိတ်ႉၼႆလႆႈၶႃႈၼေႃႈ။ တီႈၵၢတ်ႇၼႂ်းသဵၼ်ႈတၢင်းမႂ်ႇႁႃႈ ၼႆၶႃႈၼေႃႈ။ Was it expensive? ၸွင်ႇမၼ်းၵႃႈႁႃႉ ၼႆၶႃႈၼေႃႈ။ No, it wasn't expensive. It was on sale for $20. ဢမ်ႇၵႃႈသင်ၵႃႈႁိုဝ်၊ ၶဝ်ယွမ်းၶၢႆပၼ် 20 တေႃႇလႃႇ ၼႆၶႃႈၼေႃႈ။ Wasn't ၼႆၵေႃႈ ပဵၼ် was not ၶႃႈၼေႃႈ။ ပွင်ႇဝႃႈ မၼ်းဢမ်ႇပေႃးၵႃႈသင်ၵႃႈႁိုဝ် ၼႆၶႃႈၼေႃႈ။ On sale ၼႆၵေႃႈ ယွမ်းလူတ်းၵႃႈမၼ်းၶႃႈၼေႃႈ၊ ယွမ်းၵႃႈမၼ်းၶၢႆပၼ်ၶႃႈၼေႃႈ၊ ယွမ်းပၼ် 20 တေႃႇလႃႇၼၼ်ႉၶႃႈၼေႃႈ။ That's cheap. ၼၼ်ႉပေႃးၵျႃႉ ပေႃးၼၼ်ၼႆၶႃႈ၊ ပေႃးၵျႃႉ ပေႃးၼၼ် ၼၼ်ႉပေႃးၵျႃႉ ၼႆၶႃႈၼေႃႈ။ ၼႃႇ ဢမ်ႇပေႃးၵႃႈသင်ၵႃႈႁိုဝ် ၼႆၶႃႈၼေႃႈ။ ၸႂ်ႈၸိုင်ၵေႃႈ ပဵၼ်ၶႃႈၼေႃႈ။ ၵႂၢမ်းတႆးၶႃႈၼေႃႈ။ ၵေႃႈ ၼႃႇ ႁဝ်းၶႃႈပွင်ႇၸႂ်ၶႃႈၼေႃႈ၊ မၼ်းမီးလၢႆးၸႂ်ႉမၼ်းၼမ်ၶႃႈၼေႃႈ။ I know it was a really good deal. ၸႂ်ႈယဝ်ႉဝႃႈ ၼႆၶႃႈၼေႃႈ။ I know ၸႂ်ႈဝႃႈ ၼႆၶႃႈၼေႃႈ။ Good deal ၼႆၵေႃႈ ၵႃႈၶၼ်ထုၵ်ႇၶႃႈၼေႃႈ။ ပဵၼ်ထုၵ်ႇတႄႉတႄႉၼၼ်ႉ ၼႆၶႃႈၼေႃႈ။ Really ၼႆႉ တႄႉတႄႉၶႃႈၼေႃႈ၊ ပဵၼ်ဢၼ်ထုၵ်ႇတႄႉတႄႉဝႃႈဝႃႈ ၼႆၶႃႈၼေႃႈ။ I don't think you will need to wear it for a while. It's been really hot lately. ၶႃႈဝူၼ်ႉဝႃႈတႄႉ သူဢမ်ႇတၢပ်ႈလူဝ်ႇၼုင်ႈၵေႃႈလႆႈ ၼႆၶႃႈၼေႃႈ။ ဝူင်ႈဝၢင်းၼႆႉ ယွၼ်ႉမၼ်းမႆႈၼႃႇ ၼႆၶႃႈၼေႃႈ။ I don't think you will need to wear it for a while ၼႆၶႃႈၼေႃႈ။ Need to wear, wear ၼႆၵေႃႈ ပွင်ႇၼုင်ႈၶႃႈၼေႃႈ။ ၶႂ်ႈဝႃႈတႄႉၵေႃႈ ၶႃႈဝူၼ်ႉဝႃႈတႄႉ သူဢမ်ႇတၢပ်ႈလူဝ်ႇၼုင်ႈၵေႃႈလႆႈ ၼႆၶႃႈၼေႃႈ။ While ၼႆၵေႃႈ ဝူင်ႈဝၢင်းၼႆႉၶႃႈၼေႃႈ။ It's been ၼႆၵေႃႈ really hot ၼႆၵေႃႈ မၼ်းမႆႈၶႃႈၼေႃႈ။ Lately ၼႆၵေႃႈ ဢမ်ႇႁိုင်သင်ၼႆၶႃႈၼေႃႈ။ ပွင်ႇဝႃႈ ဝူင်ႈဝၢင်းၼႆႉ ၶႂ်ႈငၢႆႈငၢႆႈၶႃႈၼေႃႈ။ ဝူင်ႈဝၢင်းၼႆႉ မၼ်းမႆႈၼႃႇ ဢမ်ႇတၢပ်ႈလူဝ်ႇၼုင်ႈၵေႃႈလႆႈ ၼႆၶႃႈၼေႃႈ။ ပွင်ႇဝႃႈ ဢၼ်သိုဝ်ႉသွၼ်ႉမၼ်းၵေႃႈ သိုဝ်ႉမႃးၼၼ်ႉၶႃႈၼေႃႈ။ ဝႃႈၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇၼႆႉတႄႉၵေႃႈ တေမီးမွၵ်ႈၵႃႈၼႆႉၵူၺ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉ တင်းမူတ်းတင်းသဵင်ႈၶႃႈ။